မႂ်ႇသုင်ပီႈၼွင်ႉၽူႈပၼ်ႁႅင်း သိုဝ်ႇၶၢဝ်ႇသျၢၼ်းမီႇတီႇယႃႇၶဝ်တင်းသဵင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႅၼ်ႈယၢမ်းၼႂ်းဝၼ်းထီႉ 5 လိူၼ်ထူၼ်ႈ 5 2026 ၼႆၶႃႈဢေႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉတႄႉၵေႃႈ တေဢဝ်တင်းၶၢဝ်ႇငၢဝ်း ၵဵဝ်ႇၵပ်းလွင်ႈ သိုၵ်းၶၢင် KIA လႄႈတင်း PDF ၼႆႉ ၶဝ်ႈလေႃႇတိုၵ်းတပ်ႉသိုၵ်းမၢၼ်ႈ တီႈၽႃၵၢၼ်ႉၼႆၶႃႈဢေႃႈ။ တေဢဝ်တင်းၶၢဝ်ႇငၢဝ်းၼႆႉသေၵေႃႈ မႃးၽၢၵ်ႇတွၼ်ႈပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ၵဵဝ်ႇလွင်ႈၼႆႉ ၼႂ်းဝၼ်းထီႉ 4 လိူၼ်ထူၼ်ႈ 5 2026 မိူဝ်ႈဝႃးၼႆႉၼႆႉၼေႃႈ ၶၢဝ်းယၢမ်းၵၢင်ၼႂ် မွၵ်ႈ 5 မူင်း 30 မိၼိတ်ႉၼၼ်ႉ တပ်ႉသိုၵ်းလွတ်ႈလႅဝ်းၸၢဝ်းၶိူဝ်းၶၢင် KIA လႄႈတင်းၸုမ်း PDF ႁူမ်ႈၵၼ်သေလႄႈ လေႃႇတိုၵ်းၵေႃႇမသျိၼ်ႇသိုၵ်းမၢၼ်ႈ တီႈဝၢၼ်ႈလူင်ၶိၼ်း ၸႄႈဝဵင်းၽႃၵၢၼ်ႉ မိူင်းၶၢင်ၼၼ်ႉသေလႄႈ ႁဵတ်းႁႂ်ႈတင်းသွင်ၽၢႆႇၼႆႉ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း ၵူၼ်းမိူင်းၼႂ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ တၢင်းၽၢႆႇတပ်ႉသိုၵ်းၸၢဝ်းၶိူဝ်းၶၢင် KIA လႄႈတင်း KPDF တႄႇဢဝ်တူၼ်းသေလႄႈ လေႃႇတိုၵ်းၵေႃႇမသျိၼ်ႇသိုၵ်းမၢၼ်ႈ ဢၼ်ပၵ်းသဝ်းဝႆႉ တီႈပၢင်လဵၼ်ႈၵွပ်ႉ လႄႈတင်း တီႈပႃႇႁဵဝ်ႈ ဝၢၼ်ႈလူင်ၶိၼ်းၼၼ်ႉသေလႄႈ ဢဝ်သိုၵ်းၶဝ်ႈလေႃႇတိုၵ်းၸွမ်းၼႆ ၵူၼ်းၸမ်ၸႂ်သိုၵ်းၶၢင် KIA ၵေႃႉၼိုင်ႈ လၢတ်ႈၵႂႃႇတၢင်းသိုဝ်ႇၶၢဝ်ႇ မြစ်ကြီးနား နယူး ၸႄႇၼေႃႇ ၼင်ႇၼႆၼႆၶႃႈ။ ၵူၼ်းၸၢႆးၵေႃႉၼၼ်ႉ လၢတ်ႈၼႄဝႃႈ ၶဝ်ၶိုၼ်းမႃးလေႃႇတိုၵ်း ငႃးသိုၵ်းမၢၼ်ႈ ဢၼ်ပၵ်းဝႆႉတီႈၼႂ်းၵႄႈၵၢင် သၢင်းၶႅင် လႄႈတင်း ပၢင်လဵၼ်ႈၵွပ်ႉၼၼ်ႉၶႃႈ။ မိူဝ်ႈဝႃးၼႆႉ ၵၢင်ၼႂ်တႄႇပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းဝႆႉယူႇသေတႃႉ ထိုင်မႃးၶၢဝ်းယၢမ်းႁူဝ်ၶမ်ႈတႄႉၵေႃႈ ၶဝ်တိုၵ်ႉပႂ်ႉတူၺ်းငဝ်းလၢႆးမၼ်းသေ လေႃႇတိုၵ်းယူႇၼႆၶႃႈ။ ယင်းသိုပ်ႇလၢတ်ႈပႂ်ႉထႅင်ႈဝႃႈ တေႃႇထိုင်မိူဝ်ႈလဵဝ်တႄႉ တၢင်းၽၢႆႇတပ်ႉသိုၵ်းပွင်းၸု KIA တင်းၵေႃႇမသျိၼ်ႇသိုၵ်းမၢၼ်ႈၶဝ် တၢင်းတိုၵ်းတိုၵ်းယိုဝ်းၵၼ်ဝႆႉလႄႈ သဵင်ၵွင်ႈဢွၼ်ႇၵွင်ႈလူင် သမ်ႉပေႃးပၼ်ၼၼ်ႉသဵင်ဝႆႉၼႆၶႃႈ။ ၵူၼ်းၼႂ်းပိုၼ်ႉတီႈလၢတ်ႈဝႃႈ ငႃးသိုၵ်းၵေႃႇမသျိၼ်ႇသိုၵ်းမၢၼ်ႈ 70 ပၢႆၼႆၶႃႈ လႆႈထူဝ်းသိုၵ်းၶဝ်ႈၸွႆႈထႅမ်ႁႅင်း ၶဝ်ႈမႃးဢဝ်တီႈယူႇဝႆႉ ၸိူဝ်းႁိမ်းႁွမ်းပႃႇႁဵဝ်ႈ လူင်ၶိၼ်း လႄႈတင်း ပၢင်လဵၼ်ႈၵွပ်ႉၼၼ်ႉ ဝႃႈၼႆသေတႃႉ ၵူၺ်းၵႃႈ ႁူဝ်ၼပ်ႉမၼ်းတႄႉၵေႃႈ ဢမ်ႇပႆႇလႆႈႁူႉၸွမ်းတႅတ်ႈတေႃးလီလီၼင်ႇၵဝ်ႇၼႆၶႃႈ။ လူႉတီႈၵုင်းတပ်ႉမ ၵေႃႇမသျိၼ်ႇသိုၵ်းမၢၼ်ႈ တီႈၽႃၵၢၼ်ႉသေလႄႈ ယိုဝ်းၵွင်ႈလူင်ၸွႆႈ ဢမ်ႇယွမ်းႁႃႈလုၵ်ႈသေ ႁဵတ်းႁႂ်ႈမၢၵ်ႇလူင်တူၵ်းသႂ်ႇႁိူၼ်းယေးၵူၼ်းဝၢၼ်ႈ လႄႇပိၼ်ႇၼၼ်ႉလႄႈ တိူဝ်းၺႃးလုၵ်ႈဢွၼ်ႇၵေႃႉၼိုင်ႈ လႆႈမၢတ်ႇၸဵပ်းဢိတ်းဢီႈၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ တီႈၵျွင်းလူင်ၶရိယၢၼ်ႇ လူင်ၶိၼ်း KBC ၼၼ်ႉၵေႃႈ ယွၼ်ႉပိူဝ်ႈမၢၵ်ႇလူင်တူၵ်းသႂ်ႇလႄႈ ၸုမ်းသိုဝ်ႇၶၢဝ်ႇၶဝ် တၢင်းတိုၵ်ႉၸွပ်ႇထတ်းတူၺ်း လၢႆးႁူဝ်ယွႆႈ လွင်ႈၵူၼ်းမၢတ်ႇၸဵပ်းထႅင်ႈယူႇၼႆၶႃႈ။ ၵူၼ်းၸၢႆးၼႂ်းပိုၼ်ႉတီႈၽႃၵၢၼ်ႉၵေႃႉၼိုင်ႈလၢတ်ႈဝႃႈ ယွၼ်ႉပိူဝ်ႈပဵၼ်ပၢင်တိုၵ်းႁၢဝ်ႈႁႅင်းလႄႈ ပီႈၼွင်ႉၵူၼ်းဝၢၼ်ႈလူင်ၶိၼ်းၼႆႉၼေႃႈ ၵမ်ႈၽွင်ႈလႆႈဢွၼ်ၵၼ်ၵႂႃႇသွၼ်ႈယူႇသဝ်းဝႆႉတီႈၵျွင်းမုၼ်ၸဝ်ႈလႄႇပိၼ်ႇၼၼ်ႉ ဝႃႈၼႆၶႃႈ။ တီႈၼႂ်းၸႄႈဝဵင်းၽႃၵၢၼ်ႉၼႆႉ တပ်ႉသိုၵ်းမၢၼ်ႈလႄႈတင်း တပ်ႉသိုၵ်းၸၢဝ်းၶိူဝ်းၶၢင် KIA KPDF မီးလွင်ႈပဵၼ်ပၢင်တိုၵ်းပိုတ်းယိုဝ်းၵၼ် ၶႂ်ႈဝႃႈၵူႈဝၼ်းသေလႄႈ တႄႇဢဝ်လိူၼ်ဢေႇပရႄႇ 6 ဝၼ်းမႃးၼႆႉ ၽၢႆႇတပ်ႉသိုၵ်းမၢၼ်ႈထႅမ်ႁႅင်းသိုၵ်း မုင်ႈၼႃႈၶိုၼ်ႈၵႂႃႇၸူးတၢင်းပွတ်းထုင်ႉၽႃၵၢၼ်ႉ ငႃးၼိုင်ႈယဝ်ႉၵေႃႈ ဢမ်ႇထၢတ်ႇဢမ်ႇဝၢႆးၼႆၶႃႈ။ ဢၼ်ၼႆႉပဵၼ်တၢင်းၽၢႆႇသိုၵ်းၶၢင် ၶိုၼ်းလေႃႇတိုၵ်းသိုၵ်းမၢၼ်ႈၼႆၶႃႈၼေႃႈ တီႈၽႃၵၢၼ်ႉၼႆၶႃႈ။ တၢင်းၽၢႆႇသိုၵ်းမၢၼ်ႈၼႆႉၵေႃႈ ဢၼ်ၽၢႆႇသိုၵ်းမၢၼ်ႈၶဝ်ပိုၼ်ၽၢဝ်ႇၵေႃႈ ပိုၼ်ၽၢဝ်ႇဝႃႈ သိမ်းလႆႈၵႂႃႇတီႈဢိၼ်းတေႃႇၼႆၶႃႈ။ ၵူၺ်းၵႃႈ တၢင်းၽၢႆႇသိုၵ်းၶၢင်ၶဝ်သမ်ႉ ပိုတ်းယိုဝ်းသိုၵ်းမၢၼ်ႈတီႈၽႃၵၢၼ်ႉၼႆၼေႃႈ။ ထွႆတၢင်းၼိုင်ႈၵေႃႈ တေလေႃႇတိုၵ်းတၢင်းၼိုင်ႈ ၸၢင်ႈလႆႈပဵၼ်ၸိူင်ႉၼႆဝႆႉယူႇၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ။ တၢင်းၽၢႆႇၸဝ်ႈၶွင်လၢၼ်ႉ ၼႂ်းၸႄႈဝဵင်းသႅၼ်ဝီ ဢမ်ႇယွမ်းဢဝ်ငိုၼ်းမၢၼ်ႈ တီႈၵူၼ်းမႃးသိုဝ်ႉလႄႈ ႁဵတ်းႁႂ်ႈၵူၼ်းသိုဝ်ႉၼႆၶႃႈၼေႃႈ ၵူၼ်းသိုဝ်ႉၵူၼ်းၶၢႆ လႆႈၽိတ်းမေႃးၵၼ်သေလႄႈ ၸႂ်ႉတိုဝ်းငိုၼ်းၶႄႇ တိူဝ်းၼမ်မႃးႁၢဝ်ႈႁႅင်းၼႆၶႃႈ။ ၵဵဝ်ႇၵပ်းလွင်ႈၸိူဝ်းၼႆႉၼႆၶႃႈ ယၢမ်ႈႁၢႆးငၢၼ်းမႃးယဝ်ႉသေတႃႉ ၵူၺ်းၵႃႈ ယင်းတိုၵ်ႉသိုပ်ႇမီးထႅင်ႈယူႇၼႆၶႃႈ။ တီႈၼႂ်းဝဵင်းသႅၼ်ဝီ ၸိုင်ႈတႆးပွတ်းႁွင်ႇ ဢၼ်သိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉၼၼ်ႉ ယွၼ်ႉပိူဝ်ႈၸဝ်ႈလၢၼ်ႉၵႃႉ ဢမ်ႇယွမ်းဢဝ်ငိုၼ်းမၢၼ်ႈ ဢၼ်ၵူၼ်းၸၢႆႇၶဝ်မႃးၸၢႆႇပၼ်ၼၼ်ႉလႄႈ ၼႂ်းဝၼ်းမိူဝ်ႈၼႆႉ လႆႈပဵၼ်လွင်ႈမီးမေႃးထဵင်ၵၼ်ဝႆႉ ဝႃႈၼႆၶႃႈ။ ယွၼ်ႉပိူဝ်ႈၵူၼ်းၶၢႆတႅင်တမ်ႇပူႇ တီႈၼႂ်းၵၢတ်ႇဝဵင်းသႅၼ်ဝီၼၼ်ႉ ပဵၼ်ၸၢဝ်းၶႄႇသေလႄႈ သမ်ႉႁပ်ႉဢၼ်ၸႂ်ႉငိုၼ်းၶႄႇၸၢႆႇပၼ်ၼၼ်ႉၵူၺ်းလႄႈ ၵူၼ်းသိုဝ်ႉမၼ်း သမ်ႉၸၢႆႇပၼ်ငိုၼ်းမၢၼ်ႈလႄႈ ၸဝ်ႈၶွင်လၢၼ်ႉသမ်ႉဢမ်ႇယွမ်းဢဝ်ငိုၼ်းမၢၼ်ႈၼႆၼေႃႈ လႆႈမီးပၢၵ်ႇသဵင်ထဵင်မေႃးၵၼ်မႃးၼႆ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄၼင်ႇၼႆ။ လွင်ႈၼႆႉပဵၼ်ၵူၼ်းၶၢႆလႄႈၵူၼ်းသိုဝ်ႉမၼ်းၶဝ် လႆႈထဵင်ၽိတ်းမေႃးၵၼ်။ ၵူၼ်းၶၢႆၼႆႉ ႁပ်ႉဢဝ်ငိုၼ်းၶႄႇ တႃႇၶူဝ်းၶွင်ဢၼ်မၼ်းၶၢႆၼၼ်ႉပိူင်လဵဝ်။ ၵူၼ်းသိုဝ်ႉၸၢႆႇၵၢတ်ႇသမ်ႉဢဝ်ငိုၼ်းမၢၼ်ႈၸၢႆႇပၼ်ၵႂႃႇလႄႈ ၸဝ်ႈလၢၼ်ႉဢမ်ႇၶႂ်ႈဢဝ်ငိုၼ်းမၢၼ်ႈ။ မၼ်းဝႃႈမၼ်းႁပ်ႉငိုၼ်းၶႄႇၵူၺ်းၼႆလႄႈ ၵူၼ်းသိုဝ်ႉၼၼ်ႉလၢတ်ႈဝႃႈ ၼႆႉပဵၼ်မိူင်းမၢၼ်ႈ ပေႃးဝႃႈဢမ်ႇၶႂ်ႈဢဝ်ငိုၼ်းမၢၼ်ႈၵေႃႈ မၼ်းမီးၽွၼ်းယွၼ်ႈ သမ်ႉၶႂ်ႈပဵၼ်ၸိူင်ႉႁိုဝ်ၼႆသေလႄႈ ၶဝ်တႄႇထဵင်ၵၼ်တီႈၼၼ်ႈၼႆၶႃႈ။ ဝၢႆးလင်သေ သိုၵ်းၵူဝ်းၵၢင်ႉပၼ်ၶႂၢင်ႉ ႁႂ်ႈလၢဝ်းပၢၼ်ႇၶႄႇ ၸဝ်ႈၶွင်ႁူင်းၵၢၼ်မၢၵ်ႈမီးၶဝ် ၶဝ်ႈမႃးလူင်းတိုၼ်းသေလႄႈ ႁဵတ်းၵၢၼ်ပၢႆးမၢၵ်ႈမီး တင်ႈႁူင်းၵၢၼ်ၶဝ် တီႈၼႂ်းဝဵင်းသႅၼ်ဝီယဝ်ႉၼၼ်ႉ ၵၢၼ်ၸႂ်ႉတိုဝ်းငိုၼ်းၶႄႇ ငိုၼ်းယွၼ်ႇၼႆႉ ယိင်ႈၶႅၼ်းတိူဝ်းၼမ်မႃးလိူဝ်ငိုၼ်းမၢၼ်ႈၼႆၶႃႈ။ ၵူၼ်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈ ၶဝ်ၸိုဝ်ႈလၢတ်ႈဝႃႈ တၢင်းၼႆႉၸႂ်ႉငိုၼ်းၶႄႇတိူဝ်းၼမ်မႃးလိူဝ်ငိုၼ်းမၢၼ်ႈဝႆႉတႄႉတႄႉၶႃႈ။ ဢမ်ႇၸႂ်ႉငိုၼ်းမၢၼ်ႈၼႆတႄႉၵေႃႈ ဢမ်ႇၸႂ်ႈၼင်ႇၵဝ်ႇၶႃႈ။ ၵူၺ်းၵႃႈ ပေႃးဝႃႈတႅၵ်ႈၼိူင်းၵၼ်ငိုၼ်းမၢၼ်ႈတင်းငိုၼ်းၶႄႇၼႆ ပိူၼ်ႈတေၸႂ်ႉငိုၼ်းၶႄႇၵူၺ်းၶႃႈ ဝႃႈၼႆ။ ဝၢႆးလင်သိုၵ်းမၢၼ်ႈသိမ်းဢႃႇၼႃႇ ၼႂ်းပီ 2021 ၼၼ်ႉမႃး ၽၢႆႇၸုမ်းဢႅတ်ႉသ်တီႇ ပွတ်းႁွင်ႇသၢမ်ၸုမ်း မိူၼ်ၼင်ႇ TNLA၊ MNDAA လႄႈတင်း AA ၶဝ်ႁူမ်ႈၵၼ်သေလႄႈ တႄႇၽႅၼ်ၵၢၼ်ယၢၼ်သိုၵ်း 1027 သေလႄႈ တိုၵ်းသိမ်းဢဝ်ၸႄႈဝဵင်းၼႂ်းမိူင်းတႆးပွတ်းႁွင်ႇၵႂႃႇၸမ်သဵင်ႈၼႆၶႃႈၼေႃႈ။ ဝၢႆးလင်ၼၼ်ႉၵေႃႈ တၢင်းၼႂ်းပိုၼ်ႉတီႈၸႄႈဝဵင်းၵုၼ်လူင် ႁူဝ်ပၢင်ႇဝဵင်းၼမ်ႉၽႃႉ ၶိုၼ်းသူၺ်ႇႁေႃႇ လဝ်ႉၵၢႆႇ ၸိူဝ်းၼႆႉၼႆၶႃႈၼေႃႈ။ လႆႈႁၼ်လွင်ႈၸႂ်ႉတိုဝ်းငိုၼ်းၶႄႇ တိုၼ်းၼၼ်ႉမႃးၼႆၶႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၶွၼ်ႇလၢၼ်ႉၶၢႆၶူဝ်း ဢၼ်မီးၸွမ်းလႅၼ်လိၼ်ၵေႃႈ ၸႂ်ႉငိုၼ်းၶႄႇ သႂ်ႇသွင်းပၼ်သေဢမ်ႇၵႃးၼႆၶႃႈ ပၼ်ၶွၼ်ႇၸႂ်ႉတိုဝ်းၼမ်မႃး။ ၼႂ်းႁူင်းႁဵၼ်းၵေႃႈ လႆႈသွၼ်ပၼ်လိၵ်ႈၶႄႇၼႆၶႃႈ။ ၼႆႉၵေႃႈပဵၼ်ငဝ်းလၢႆးတီႈၼႂ်းမိူင်းတႆးပွတ်းႁွင်ႇၼႆၶႃႈ ဢၼ်တၢင်းၽၢႆႇသိုၵ်းၵူဝ်းၵၢင်ႉၶဝ်ၵုမ်းၵမ်ဝႆႉၸိူဝ်းၼၼ်ႉၼႆၶႃႈၼေႃႈ။ ၵမ်ႈၼမ်ၼမ်ၼႆႉ တေၸႂ်ႉငိုၼ်းၶႄႇၼႆၶႃႈ။ မိူၼ်ၸိူင်ႉၼင်ႇ ၵူၼ်းၸႂ်ႉၸၢႆႇၸႂ်ႉသွႆၶဝ်သမ်ႉ ၸႂ်ႉငိုၼ်းမၢၼ်ႈၼႆၶႃႈၼေႃႈ။ ယွၼ်ႉပိူဝ်ႈလႆႈႁဵတ်းႁႂ်ႈတင်းသွင်ၽၢႆႇၽိတ်းမေႃးၵၼ်ၼႆၶႃႈ။ သိုပ်ႇသေၼႆႉၶႃႈ ၶိုၼ်းမႃးထွမ်ႇတူၺ်းၶၢဝ်ႇငၢဝ်းၼႆၶႃႈ။ ငဝ်းလၢႆးလွင်ႈတူင်ႉၼိုင် တၢင်းၽၢႆႇတပ်ႉသိုၵ်းၸိုင်ႈတႆး RCSS ၶဝ်ၽွင်ႈၼႆၶႃႈၼေႃႈ။ ၶၢဝ်ႇငၢဝ်းၵဵဝ်ႇၵပ်းလွင်ႈ RCSS ႁဝ်းၶႃႈၵေႃႈ ဢမ်ႇလႆႈလူင်းႁိုင်ယဝ်ႉၼႆၶႃႈ။ ႁွင်ႈၵၢၼ်လူင်ၽၢႆႇပၢႆးပိင်ႇၺႃႇ ၶွင်ႇသီႇၶိုၼ်းၸိုင်ႈတႆး လႆႈၸတ်းပၢင်မွပ်ႈဝႂ်ၽၢၼ်ႇပူၼ်ႉၸၼ်ႉ လႄႈတင်းႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူး ၸုပ်ႈထီႉသွင်ၼႆၶႃႈ။ ၼႂ်းဝၼ်းထီႉ 4 လိူၼ်ထူၼ်ႈ 5 2026 ၼႆႉၼႆၶႃႈၼေႃႈ ယူႇတီႈႁွင်ႈၵၢၼ်လူင်ၽၢႆႇပၢႆးပိင်ႇၺႃႇ ၶွင်ႇသီႇၶိုၼ်းၸိုင်ႈတႆး RCSS ၶဝ်ၼႆၶႃႈ လႆႈဢွၼ်ႁူဝ်ၸတ်းႁဵတ်းပၢင်ၵႅဝ်ႈ ယိုၼ်ႈမွပ်ႈဢၢပ်ႈဝႂ်ပၼ် လုၵ်ႈႁဵၼ်းႁူင်းႁဵၼ်းၸိူဝ်ႉၸၢတ်ႈ ၸိူဝ်းဢွင်ႇပူၼ်ႉၸၼ်ႉ လႄႈတင်းႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူး ၸုပ်ႈထီႉသွင် တီႈႁူင်းႁဵၼ်းၸၼ်ႉၵၢင် ဝၢၼ်ႈပူင်း ဢိူင်ႇၵုင်းၵႅင်း ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်းၵႂႃႇၼႆၶႃႈ။ တီႈၼႂ်းပၢင်ၵႅဝ်ႈၼႆႉ မီးသင်ၶၸဝ်ႈလႄႈ ၼၢင်းလိူၼ်ၶမ်းၼႆၶႃႈၼေႃႈ ဢၼ်ပဵၼ်ႁူဝ်ပဝ်ႈၸုမ်းၼၢင်းယိင်း ၶွင်ႇသီႇၶိုၼ်းၸိုင်ႈတႆးၼႆၶႃႈ။ ဢိၵ်ႇပႃးတင်း ၽူႈယႂ်ႇၵူၼ်းလူင် ၽူႈၵွၼ်းႁွင်ႈၵၢၼ်လူင် ၽူႈၵွၼ်းတပ်ႉၸုမ်း ၽူႈၵွၼ်းတပ်ႉၵွင် လႄႈ ၶႅၵ်ႇၶိုၵ်ႉတွၼ်း VIP ပေႃႈမႄႈလုၵ်ႈႁဵၼ်း ၶိုၼ်ႈႁွတ်ႈတင်းၼမ်သေလႄႈ ၸွမ်းၼင်ႇၶပ်ႉမၢႆပၢင်ၵႅဝ်ႈမီးၼၼ်ႉၼႆၶႃႈ။ ၶၢဝ်းယၢမ်း 8 မူင်း 30 မိၼိတ်ႉ ၶူးသွၼ်လႄႈလုၵ်ႈႁဵၼ်း ဢိၵ်ႇပႃးတင်းပီႈၼွင်ႉၶႅၵ်ႇ ၶဝ်ႈတီႈယူႇၼႂ်းပၢင်ၵႅဝ်ႈ ဝၢႆးသေၼၼ်ႉၵေႃႈ ၽူႈယႂ်ႇၵူၼ်းလူင် ႁွတ်ႈထိုင်တီႈၼႂ်းပၢင်ၵႅဝ်ႈၼႆၶႃႈ။ ၼၢင်းလိူၼ်ၶမ်း ႁူဝ်ပဝ်ႈၸုမ်းၼၢင်းယိင်း ၶွင်ႇသီႇၶိုၼ်းၸိုင်ႈတႆး မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵႂႃႇဝႃႈ ၵၢၼ်လဵပ်ႈႁဵၼ်းပၢႆးပိင်ႇၺႃႇၼႆႉ ဢမ်ႇၸႂ်ႈၵူႈလွင်ႈလွင်ႈ ပုၼ်ႈတႃႇၸၢတ်ႈပၢၼ်သေတႃႉ ပဵၼ်လွင်ႈတႃႇၶဝ်ႈဢွၵ်ႇၼႂ်းတူင်ႇဝူင်းယဝ်ႉၼႆၼေႃႈ။ ပေႃးဝႃႈမီးပၢႆးပိင်ႇၺႃႇ တဵမ်ၸၢင်ႈဝၢင်းၽႅၼ် ပုၼ်ႈတႃႇၸၢတ်ႈပၢၼ် တူင်ႇဝူင်း ၸိူဝ်ႉၸၢတ်ႈႁဝ်းၶႃႈလႆႈ။ ပၢႆးႁဵၼ်းသွၼ်ၼႆႉ တေဢွၼ်ဢဝ်တူဝ်ၵဝ်ႇ ၶိုၼ်ႈထိုင်ယိူင်းမၢႆလႆႈၼႆ တိုၼ်းယုမ်ႇယမ်ဝႆႉယူႇ။ သင်ၸိူဝ်ႉဝႃႈ မေႃလိၵ်ႈလၢႆးလၢႆလၢႆၵေႃႈ ဢမ်ႇပႆႇၵုမ်ႇထူၼ်ႈလႆႈ တေလႆႈမေႃပႃးလၢႆးဝူၼ်ႉၼႆၼေႃႈ ႁႂ်ႈပေႃးပဵၼ်မႃးလႆႈ ၽွၼ်းလီတွၼ်ႈတႃႇၵူၼ်းတင်းၼမ်ၼၼ်ႉယူႇ။ တႃႇတေႁဵၼ်းသွၼ်လႆႈမႃးၼႆႉ တေလႆႈယုၵ်ႉယွင်ႈၼမ်ႉၸႂ်ပေႃႈမႄႈလႄႈလုၵ်ႈႁဵၼ်းယဝ်ႉ။ ပေႃးပေႃႈမႄႈဢမ်ႇပွင်ႇၸႂ်ၵေႃႈ တေဢမ်ႇႁဵတ်းႁႃၵမ်ႉၸွႆႈ ႁႂ်ႈပေႃးလႆႈႁဵၼ်းလႆႈသွၼ်။ ယွၼ်ႉပိူဝ်ႈၼၼ်လႄႈ လူဝ်ႇလႆႈမီးလွင်ႈယိူၼ်ႉၵၼ်ႈ လွင်ႈၶတ်းၸႂ်သေလႄႈ တေႃႇသူႈလွင်ႈယၢပ်ႇၽိုတ်ႇၼၼ်ႉၵႂႃႇထႅင်ႈၼႆၶႃႈ။ လိူဝ်သေၼၼ်ႉယဝ်ႉၼႆၶႃႈၼေႃႈ တေလႆႈၶွပ်ႈၸႂ်ၸုမ်းၶူးၼႆၶႃႈ ဢၼ်လႆႈၶတ်းၸႂ်ပူၵ်းပွင် ႁဵၼ်းသွၼ်ပၼ် ႁႂ်ႈၼေႃႇတႅၼ်းၶိူဝ်း ပေႃးတေႁူႉမေႃပွင်ႇၸႂ်ၼၼ်ႉယဝ်ႉ မွၵ်ႇလၢတ်ႈၶေႃႈၵႂၢမ်းၵႂႃႇၼင်ႇၼႆၼႆၶႃႈဢေႃႈ။ ဝၢႆးသေၼၼ်ႉၵေႃႈ ၸဝ်ႈသြႃႇ ဢေႃးၸေႇယၼႆၼေႃႈ ဢၼ်ပဵၼ်ၸဝ်ႈၵွၼ်းဝတ်ႉ ဝတ်ႉၸွမ်လွႆၼႆၶႃႈ ဝဵင်းမိူင်းတူၼ် ပၼ်ၶေႃႈသင်ႇသွၼ် ဢေႃးဝႃႇတ သၢမ်ၶေႃႈၼႆၶႃႈ။ ၶေႃႈထီႉၼိုင်ႈ ႁႂ်ႈမေႃႁူႉ တႃႇတေႁူႉလႆႈဝႃႈ ပဵၼ်ၵူၼ်းႁူႉ ဢမ်ႇႁူႉၼၼ်ႉ ႁႂ်ႈတူၺ်းၵူၼ်းႁူႉ ၽၢႆႇပိူၼ်ႈၽၢႆႇႁဝ်း ပဵၼ်တီႈတႅၵ်ႈၵႂႃႇ။ သွင် ပေႃးဝႃႈမီးတၢင်းႁူႉယဝ်ႉ ႁႂ်ႈမေႃမီးတၢင်းမေႃ လူဝ်ႇလႆႈၶတ်းၸႂ် ႁႂ်ႈမေႃႁူႉ မေႃယူႇ မေႃၵိၼ်။ သၢမ် ႁႂ်ႈမေႃဝႄႈလွင်ႈၵၢၼ်ဢမ်ႇလီ ၸိူဝ်းၼႆႉၼႆၶႃႈ။ ယူႇတီႈၽူႈယႂ်ႇၵူၼ်းလူင် လၢႆလၢႆႁွင်ႈၵၢၼ်လႄႈ ၽူႈၵွၼ်းတပ်ႉၸုမ်း ၽူႈၵွၼ်းတပ်ႉၵွင် ပေႃႈမႄႈလႄႈလုၵ်ႈႁဵၼ်းၶဝ်ၵေႃႈ လႆႈမွၵ်ႇလၢတ်ႈၶေႃႈၵႂၢမ်း ပၼ်ႁႅင်းၸႂ်ၶူးလႄႈလုၵ်ႈႁဵၼ်းၵႂႃႇ။ ဝၢႆးၼၼ်ႉ တၢင်တူဝ်လုၵ်ႈႁဵၼ်း ႁူင်းႁဵၼ်းပူၵ်းပွင်တူင်ႇဝူင်းၵူၼ်း CLC လၢႆၵေႃႉ လႆႈမွၵ်ႇလၢတ်ႈၶေႃႈၵႂၢမ်း ၽႃႇသႃႇတႆး ၽႃႇသႃႇထႆး ဢင်းၵိတ်ႉ ၶႄႇ ၸိူဝ်းၼႆႉပႃးၼႆၶႃႈ။ ဝၢႆးသေတွၼ်ႈမွၵ်ႇလၢတ်ႈၶေႃႈၵႂၢမ်းယဝ်ႉၵေႃႈ ၸင်ႇမီးၵၢၼ်မွပ်ႈဢၢပ်ႈဝႂ်ပၼ်ၶူးလႄႈလုၵ်ႈႁဵၼ်း မိူၼ်ၼင်ႇ ၵ ၸုမ်းၶူးသွၼ်မေႃသွၼ် ႁူင်းႁဵၼ်းပူၵ်းပွင်ၼမ်ႉၵတ်ႉၶူး ၸုပ်ႈထီႉသွင်၊ ၶ လုၵ်ႈႁဵၼ်း ႁူင်းႁဵၼ်းပူၵ်းပွင်တူင်ႇဝူင်းၵူၼ်း CLC၊ င လုၵ်ႈႁဵၼ်း ဢၼ်ဢွင်ႇပူၼ်ႉၸၼ်ႉၵၢင် ၸၼ်ႉၵဝ်ႈ ၼႆၼေႃႈ၊ ၸ လုၵ်ႈႁဵၼ်း ဢၼ်ဢွင်ႇပူၼ်ႉၸၼ်ႉငဝ်ႈ ၸၼ်ႉႁူၵ်း ၸိူဝ်းၼႆႉ ယဝ်ႉသေလႄႈ လုၵ်ႈႁဵၼ်းတင်းသဵင်ႈ ၶိုၼ်းသိုပ်ႇႁွင်ႉပဝ်ႇ ၶေႃႈၵိၼ်ၵၢဝ်ႇ ၵတိသၸ်ႉၸႃႇလုၵ်ႈႁဵၼ်းၵႂႃႇၼႆၶႃႈ။ ဝၢႆးသေၼၼ်ႉၵေႃႈ ၵႅမ်ၽူႈၸတ်းၵၢၼ်ပၢႆးပိင်ႇၺႃႇ ၶွင်ႇသီႇၶိုၼ်းၸိုင်ႈတႆး ၶူးၸၢႆးလိူၼ်လႅင်း လႆႈမွၵ်ႇလၢတ်ႈၶေႃႈၵႂၢမ်း ပိၵ်ႉပၢင်ၵႅဝ်ႈသေလႄႈ ၽူႈၸိူဝ်းၶိုၼ်ႈႁွတ်ႈတင်းသဵင်ႈ ဢွၼ်ၵၼ်သိုပ်ႇၵၼ်ႇတေႃးသင်ၶၸဝ်ႈယဝ်ႉ ပၢင်ၵႅဝ်ႈမွပ်ႈဢၢပ်ႈဝႂ်ဢွင်ႇပူၼ်ႉၸၼ်ႉ ပီၵၢၼ်ႁဵၼ်း 2025 2026 ပဵၼ်ဢၼ်ယဝ်ႉတူဝ်ႈၵႂႃႇလီငၢမ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတူင်ႉၼိုင် တၢင်းၽၢႆႇပၢႆးပိင်ႇၺႃႇ ၶွင်ႇသီႇၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၶဝ်ၼႆႉၼေႃႈ။ ၵေႃႈ ဢိၵ်ႇတင်းသိုဝ်ႇၶၢဝ်ႇၶႃႈၵေႃႈ ယိၼ်းလီယိၼ်းၸူမ်း မႃးလႆႈပဵၼ်တင်းၽၢႆႇၶူးသွၼ် မေႃသွၼ် လုၵ်ႈႁဵၼ်း ၽူႈတူင်ႉၼိုင် ၼႂ်းၵၢၼ်သိုၵ်း ၵၢၼ်မုၵ်ႉၸုမ်းတင်းသဵင်ႈယူႇၼႆၶႃႈဢေႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ် ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈယူႇၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸၢႆးၵေႃႈလႆႈ မႂ်ႇသုင်ၶႃႈ။